မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ႁဝ်းမႃးႁွတ်ႈယူႇဝႆႉတီႈ ဢမ်းၽိူဝ်းမႄႈသလဵင်းၼႆႉၶႃႈၼေႃႈ။ ႁဝ်းၶႃႈတေမႃးဝႄႉၵိၼ်သႆႈဢူဝ်ႇၵၼ်ၶႃႈ။ ၶဝ်လၢတ်ႈဝႃႈ လၢၼ်ႉၼႆႉပဵၼ်လၢၼ်ႉၸိုဝ်ႈယႂ်ႇလိူဝ်သေပိူၼ်ႈ တီႈၼႂ်းမိူင်းမႄႈသလဵင်းၼႆႉၶႃႈဝႃႈၼေႃႈ။ မၼ်းပဵၼ်သႆႈဢူဝ်ႇ လႄႈၵေႃႈ ၶေႃးမူယၢင်ႈ ၼိူဝ်ႉဢႅပ်းၸိူဝ်းၼႆႉၶႃႈၼေႃႈ၊ မူဢႅပ်းၸိူဝ်းၼႆႉၶႃႈ မီးဝႆႉၶၢႆၵူႈမဵဝ်းၶႃႈ။ တီႈလၢၼ်ႉၵေႃႈ ၵူၼ်းတဵမ်ၵႂႃႇမူတ်းၶႃႈၼေႃႈ၊ ပေႃးဝႃႈ ၵူၼ်းၼမ် ၶဝ်ဝႃႈမၼ်းဢလွႆႇၼႆႁႃႉၵေႃႈ ဢမ်ႇႁူႉ ထိုင်ဝႃႈၵူၼ်းပေႃးတဵမ်ၵႂႃႇမူတ်းၶႃႈ။ ၼႆႉၶႃႈ တၢင်းၼႂ်းၵေႃႈတဵမ်ၵႂႃႇမူတ်းၶႃႈ၊ ၵေႃႈမႃးလႆႈမႃးၼင်ႈတၢင်းၼွၵ်ႈ ၼႆႉၶႃႈ။ တီႈသင်ႇမႃးၵေႃႈ တေမီးၶေႃးမူယၢင်ႈ ယဝ်ႉၵေႃႈ သႆႈဢူဝ်ႇၶႃႈၼေႃႈ၊ ယဝ်ႉၵေႃႈ တေမီးမူဢႅပ်းၸိူဝ်းၼႆႉၶႃႈ။ ႁဝ်းၶႃႈသင်ႇမႃးၶႃႈၼေႃႈ။ ဝၢၼ်ၵူႈမဵဝ်းၶႃႈ၊ ၵိၼ်ဢၼ်လႂ်ၵေႃႈ ဝၢၼ်ၵူႈမဵဝ်းၶႃႈၼေႃႈ။ တႄႉၵူၼ်းၸိူင်ႉႁဝ်းၶႃႈၼႆႉ လႆႈၵိၼ်ဢီႈသင်ဢမ်ႇဝၢၼ်ၼႆၼႆႉ ဢမ်ႇပေႃးမီးၶႃႈၼေႃႈ၊ ၵိၼ်လႆႈၵူႈမဵဝ်း။ ၸဝ်ႈၼၢႆးဝႃႈ ၸွင်ႇၵိၼ်ပဵၼ် ၶဝ်ဝႃႈ၊ ၶဝ်ဝႃႈ ၵိၼ်ပဵၼ်ၵူႈမဵဝ်းၶႃႈ။ ၶဝ်သင်ႇမႃး ၵူဝ်ဝႃႈႁဝ်းတေဢမ်ႇၵိၼ်ပဵၼ်၊ တႄႉဝႃႈႁဝ်းၵိၼ်ပဵၼ်ၵူႈမဵဝ်းၶႃႈၼေႃႈ။ ၵူၼ်းၸိူင်ႉႁဝ်းႁႃႉ တေၵိၼ်ဢမ်ႇပဵၼ်ၼႆၼေႃႈ။ ၵိၼ်ၽတ်းလဵပ်ႈၶႃႈ လိူဝ်။ ယဝ်ႉၵေႃႈ ၶိုၼ်းတေၵႂႃႇဝႄႉလႄႇတလၢတ်ႇၼႆၶႃႈၼေႃႈ။ ၼႆႉၵေႃႈ ၵိၼ်တေႃႇသတဵၵ်ႉဢိၵ်ႇထႅင်ႈၶျၢမ်းၼိုင်ႈ။ ယဝ်ႉၵေႃႈ ၶိုၼ်းၵႂႃႇဝႄႉတလၢတ်ႇ ၵႂႃႇလႄႇတလၢတ်ႇၶႃႈဝႃႈၼႆ။ ၵႂႃႇလႄႇတလၢတ်ႇတီႈမႄႈသလဵင်းၶႃႈဝႃႈ တေႁႃသိုဝ်ႉၽၵ်းၵၼ်ၶႃႈဝႃႈၼႆ။ ၵၢတ်ႇတီႈၼႆႈၵေႃႈ မိူၼ်ၵၢတ်ႇမိူင်းႁဝ်းလီလီယဝ်ႉၶႃႈၼေႃႈ၊ မိူၼ်လႆႈမိူဝ်းယူႇတၢင်းၼွင်ဝၢၼ်ႁႃႉ ၵၢတ်ႇၼွင်ဝၢၼ် လိုဝ်ဝႃႈ ၵၢတ်ႇႁူဝ်ပူင်း ၸိူင်ႉၼႆၶႃႈၼေႃႈ။ မိူၼ်တၢင်းမိူင်းႁဝ်းလီလီယဝ်ႉၶႃႈ၊ ၶုၵ်းၸႂ်လႆႈမိူင်းႁဝ်းၼႃႇၶႃႈ ပေႃးႁၼ်ႁဵတ်းၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ၶိုၼ်းၵႂႃႇႁႃသိုဝ်ႉၶွင်တီႈၼႂ်းၵၢတ်ႇသေ ယဝ်ႉၵေႃႈ ၵႂႃႇဝႆႈၽြႃး ယဝ်ႉၵေႃႈ တေၶိုၼ်းမိူဝ်းႁိူၼ်းၶႃႈၼေႃႈ။ ၶိုၼ်ႈၼိူဝ်လွႆမႃးၶိုၼ်းၶႃႈ၊ ပေႃးဝႃႈ ႁိူၼ်းၸဝ်ႈၼၢႆး တီႈဢၼ်မႃးယူႇၼႆႉ မၼ်းတေမီးဝႆႉၼိူဝ်လွႆၶႃႈၼေႃႈ။ ဢိမ်ႇၵေႃႈဢိမ်ႇၶႃႈ၊ ထၢႆႇၵေႃႈသမ်ႉၶႂ်ႈထၢႆႇၶႃႈၼေႃႈ။ ပၼ်းယႃးၵၢတ်ႇတီႈၼႂ်းမိူင်းမႄႈသလဵင်းၶႃႈ။